ႁဝ်းၶႃႈပဵၼ်ၵူၼ်းၽႂ် ပဵၼ်ၵူၼ်းသင်။ ၵွပ်ႈပိူဝ်ႈပေႃႈမႄႈႁဝ်းၶႃႈပဵၼ်တႆးလႄႈ ႁဝ်းၶႃႈလႆႈၵိူတ်ႇလႆႈပေႃႈလႆႈမႄႈ ဢၼ်ပဵၼ်ပေႃႈမႄႈတႆး ႁဝ်းၶႃႈၵေႃႈပဵၼ်တႆးၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈဝႃႈႁဝ်းၶႃႈပဵၼ်တႆးလႄႈ မိူင်းတႆးၼႆႉ ပဵၼ်မိူင်းႁဝ်းၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈၸိူဝ်းပဵၼ်တႆး ပဵၼ်ၸိူဝ်ႉၶိူဝ်း ဢမဵဝ်းၸၢဝ်းၶိူဝ်းတႆး ဢၼ်လဵဝ်ၵၼ် ပဵၼ်ပီႈပဵၼ်ၼွင်ႉၵၼ်။ ၼင်ႇႁိုဝ်ၸိူဝ်ႉၶိူဝ်းဢမဵဝ်းတႆးႁဝ်းၶႃႈ ပေႃးလႆႈၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်ဝၢၼ်ႈမိူင်းတႆးႁဝ်းၶႃႈ ပေႃးလႆႈၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်းတႄႉတႄႉ ဢမ်ႇၸႂ်ႈၶႃႈႁိုဝ်။ တၵ်းလႆႈႁူႉၸိူဝ်ႉႁူႉၸၢတ်ႈ ႁူႉမၢၼ်ႈႁူႉမိူင်းယူႇၶႃႈ။ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼႆႉ ပဵၼ်ၶဝ်ၸိူဝ်းဢၼ်ၵိူတ်ႇမႂ်ႇၼႂ်းၽြႃးပဵၼ်ၸဝ်ႈ ၼႂ်းၸဝ်ႈယေႇသုၶႃႈ။ ၽြႃးပဵၼ်ၸဝ်ႈပဵၼ်ပေႃႈႁဝ်း၊ ႁဝ်းပဵၼ်လုၵ်ႈလၢင်းမၼ်းၸဝ်ႈ။ ၵွပ်ႈသၢႆႁဝ်းၶႃႈၵူၼ်းယုမ်ႇမၢတ်ႈၼင်ႇၵၼ် ပဵၼ်ပီႈၼွင်ႉၵၼ်ၶႃႈယဝ်ႉ။ ၵွပ်ႈပိူဝ်ႈႁဝ်းၶႃႈပဵၼ်ပီႈၼွင်ႉၵၼ်ၼႂ်းၸဝ်ႈယေႇသုလႄႈ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ လူဝ်ႇမိုတ်ႈၵၼ်ၵိုဝ်းၵၼ် လူဝ်ႇဢွမ်ႇလွမ်ႉၽွမ်ႉၵၼ် လူဝ်ႇႁၵ်ႉၵၼ်ယူႇၶႃႈဢေႃႈ။ ႁဝ်းၶႃႈပီႈၼွင်ႉၵၼ် ၵိူတ်ႇမႃးၼႂ်းပေႃႈၼႂ်းမႄႈဢၼ်လဵဝ်ၵၼ် ပဵၼ်ပီႈပဵၼ်ၼွင်ႉၵၼ်လႄႈ ႁၵ်ႉၵၼ်တႄႉတႄႉ ၸွႆႈၵၼ်ထႅမ်ၵၼ်တႄႉတႄႉ။ မိူၼ်ၸိူင်ႉၼၼ် ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၵူႈၵေႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ၵေႃႉဢၼ်လႆႈၵိူတ်ႇမႂ်ႇၼႂ်းၽြႃးၸဝ်ႈယေႇသု ပဵၼ်လုၵ်ႈလၢင်းၸဝ်ႈယေႇသုတင်းမူတ်းလႄႈ ပဵၼ်ပီႈပဵၼ်ၼွင်ႉၵၼ် လူဝ်ႇႁၵ်ႉၵၼ်ယူႇၶႃႈ။ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ လူဝ်ႇပၼ်ဢဵၼ်ပၼ်ႁႅင်းၵၼ်ယူႇၶႃႈဢေႃႈ။ ႁဝ်းၶႃႈလူဝ်ႇၸွႆႈၵၼ်ထႅမ်ၵၼ်ယူႇၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ၼႃႈတႃလုၵ်ႈဢွၼ်ႇၼႆႉ မိူၼ်ပေႃႈမိူၼ်မႄႈၶဝ်ဝႆႉယူႇ ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈၸိူဝ်းဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼႆႉၵေႃႈ တေလႆႈမီးဢၵျၢင်ႉၸရိတ်ႉတ ဢၼ်မိူၼ်ၽြႃးပဵၼ်ၸဝ်ႈၼၼ်ႉယူႇၶႃႈ။ ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမႅတ်ႉတႃႇၼၼ်ႉ ႁဝ်းၶႃႈၵေႃႈ လူဝ်ႇမီးတၢင်းႁၵ်ႉမႅတ်ႉတႃႇယူႇၶႃႈဢေႃႈ။ ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈ ႁၵ်ႉဢီးလူပိူၼ်ႈတၢင်ႇၵေႃႉၼၼ်ႉ ႁဝ်းၶႃႈၼႆႉၵေႃႈ လူဝ်ႇႁၵ်ႉဢီးလူပိူၼ်ႈတၢင်ႇၵေႃႉယူႇၶႃႈဢေႃႈ။ ၵႃႈၼႂ်းၵျၢမ်း လိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 1 ၶေႃႈ 21 ၼၼ်ႉ မီးဝႆႉဝႃႈ ၸူဝ်ႈတႃႇဢသၢၵ်ႈ ဢၼ်ၵဝ်ႇဢၼ်မွင် ဢၼ်ၵူဝ်ဢၼ်ၵိူၵ်ႇ ဢၼ်ႁၢႆႉဢၼ်မိူၵ်ႈ ဢၼ်လိူင်ႇဢၼ်ၸႅမ်ႈ ဢၼ်ဢမ်ႇတြႃးၸိူဝ်းၼၼ်ႉ ႁဝ်းၶႃႈလူဝ်ႇၸုၼ်ႉပႄႇပႅတ်ႈ တင်းသဵင်ႈတင်းမူတ်း။ ၼင်ႇႁိုဝ်ႁဝ်းၶႃႈ ပေႃးလႆႈယႂ်ႇမႃးၼႂ်းၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈလူဝ်ႇၵိၼ်တၢင်းၵိၼ် ဢၼ်ၽြႃးပဵၼ်ၸဝ်ႈ လဵင်ႉလူပၼ်ႁဝ်းၶႃႈၼၼ်ႉဢေႃႈ။ ၼင်ႇႁိုဝ်လုၵ်ႈဢွၼ်ႇ ပေႃးလႆႈယႂ်ႇမႃး ပေႃႈမႄႈလႆႈပၼ်တၢင်းၵိၼ်တၢင်းၶူပ်း လဵင်ႉလူၼၼ်ႉ ၼင်ႇႁိုဝ်လုၵ်ႈလၢင်းၸဝ်ႈယေႇသုၼႆႉၵေႃႈ ပေႃးတေယႂ်ႇမႃးၼႂ်းတၢင်းယုမ်ႇမၢတ်ႈၼၼ်ႉ ၽြႃးၸဝ်ႈယေႇသု ပၼ်ၼုၵ်ႈၵပၢတ်ႈတေႃႇမၼ်းၸဝ်ႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈသုင်ႇတိုဝ်း ၵိၼ်ၶူပ်းလႄႈ ယႂ်ႇမႃး မီးႁႅင်းမႃးၼၼ်ႉယူႇၶႃႈ။ တၢင်းၵိၼ်ဢၼ်ၽြႃးပဵၼ်ၸဝ်ႈ မီးႁႅင်းပုၼ်ႈႁဝ်းၶႃႈၼႆႉ ပဵၼ်ၼုၵ်ႈၵပၢတ်ႈ ၵျၢမ်းတြႃးတေႃႇမျၢတ်ႈ ၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈၼႂ်း သမ်ႇမႃႇၵျၢမ်းလိၵ်ႈၼၼ်ႉၵူၺ်းၶႃႈယဝ်ႉဢေႃႈ။ ႁဝ်းၶႃႈလူဝ်ႇၽတ်းဢၢၼ်ႇ ၵူႈမိူဝ်ႈၵူႈဝၼ်းၶႃႈ။ ၸိူင်ႉၼင်ႇၼၼ် ႁဝ်းၶႃႈလူဝ်ႇၵိၼ်ၶဝ်ႈၵိၼ်ၼမ်ႉ တၢင်းၵိၼ်တၢင်းၶူပ်း ၵူႈမိူဝ်ႈၵူႈဝၼ်း ပုၼ်ႈတႃႇတူဝ်ၵႃႇယႁဝ်းၶႃႈ တေယႂ်ႇမႃး မီးႁႅင်းမႃးၼၼ်ႉ ႁဝ်းၶႃႈလူဝ်ႇၽတ်းဢၢၼ်ႇ ၼုၵ်ႈၵပၢတ်ႈ ၵျၢမ်းတြႃးမျၢတ်ႈ ၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း ၼင်ႇႁိုဝ် ၸႂ်ဝိၺိၺ်ႇႁဝ်းၶႃႈ ပေႃးလႆႈယႂ်ႇမႃး ႁႅင်းယႂ်ႇမႃး ၵူႈမိူဝ်ႈၵူႈဝၼ်းၼၼ်ႉၶႃႈဢေႃႈ။ ၸိူင်ႉၼၼ် ႁဝ်းၶႃႈလႆႈလၢတ်ႈၵႂႃႇဢွၼ်တၢင်း ပီႈၼွင်ႉတႆး မီးတႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ် ၸိူဝ်ႉၸၢတ်ႈႁဝ်းၶႃႈ ၼင်ႇႁိုဝ် ၸၢဝ်းၶိူဝ်းဢမဵဝ်းႁဝ်းၶႃႈ ဝၢၼ်ႈမိူင်းႁဝ်းၶႃႈ ပေႃးလႆႈၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ႁဝ်းၶႃႈၸိူဝ်းဢၼ်ပဵၼ် ၵူၼ်းယုမ်ႇမၢတ်ႈတႆးၼႆႉၵေႃႈ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်း တႃႇတေၶတ်းၸႂ်ၵျူဝ်းၸႃး ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ လႆႈတၢင်းၵႄႈၶျွတ်ႈ ႁွတ်ႈထိုင်မိူင်းၵၢင်ႁၢဝ်ယူႇၶႃႈ။ ႁဝ်းၶႃႈဢမ်ႇၶႂ်ႈတူၺ်း ဢမ်ႇၶႂ်ႈႁၼ်ၽႂ်တူၵ်းသုမ်းလူႉလႅဝ်သေၵေႃႉ၊ ႁဝ်းၶႃႈၶႂ်ႈႁၼ် ပီႈၼွင်ႉတႆးႁဝ်းၶဝ် ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈၶႂ်ႈႁၼ် ပီႈၼွင်ႉတႆးႁဝ်းၶဝ် ၵတ်းယဵၼ်ၶျၢမ်းသႃႇၵူႈၵေႃႉယူႇယဝ်ႉ။ ပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈ ဢမ်ႇႁူႉပွင်ႇ လွင်ႈတၢင်းၵႄႈၶျွတ်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်လႄႈ ႁဝ်းၶႃႈ လႆႈႁေႃးမွၵ်ႇလၢတ်ႈ လွင်ႈတြႃးၸဝ်ႈယေႇသု တၢင်းႁၵ်ႉမႅတ်ႉတႃႇ ဢၼ်ၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉယူႇယဝ်ႉ။ တၢင်းၵႄႇၶျွတ်ႈၼႆႉ ပွင်ႇဝႃႈ ႁဝ်းၶႃႈၸိူဝ်းဢၼ်မီးဝူတ်ႈၸုပၢတ်ႈဢပျတ်ႈၼႆႉ လႆႈၶၢမ်ႇဢဝ်တၢင်းဢၼ်ၸဝ်ႈယေႇသုၶရိၸ်ႈ ႁဵတ်းႁႂ်ႈလွတ်ႈဢွၵ်ႇမိူင်းငရၢႆးလႄႈ ႁႂ်ႈလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ ဢၼ်ပဵၼ်မိူင်းၵၢင်ႁၢဝ်ၼၼ်ႉၵူၺ်းၶႃႈယဝ်ႉဢေႃႈ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဢွၼ်ၵၼ်ၶုၵ်းသႂ်ႇ သႂ်ႇလႆႈလွင်ႈဢၼ်ဝႃႈ ၼိုင်ႈ ႁဝ်းၶႃႈပဵၼ်ၵူၼ်းၽြႃးပဵၼ်ၸဝ်ႈ၊ ႁဝ်းၶႃႈလူဝ်ႇမီးၸႂ်သၽေႃးၽြႃးပဵၼ်ၸဝ်ႈ။ သွင် ၵူၼ်းၽြႃးပဵၼ်ၸဝ်ႈ ၼင်ႇၵၼ်ၵၼ် ႁဝ်းၶႃႈလူဝ်ႇႁၵ်ႉၵၼ်။ သၢမ် ႁဝ်းၶႃႈလူဝ်ႇၶတ်းၸႂ်ၵျူဝ်းၸႃး ၶၢမ်ႇသၢၵ်ႈသေႇ ၼင်ႇႁိုဝ်ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ ပေႃးတေႁူႉၸၵ်းၽြႃးပဵၼ်ၸဝ်ႈ ပဵၼ်တပႄးလုၵ်ႈလၢင်းၽြႃးပဵၼ်ၸဝ်ႈမႃးလႄႈ လႆႈသူးၵျေးၸူးမင်ႇၵလႃႇ တၢင်းလီတီႈၽြႃးပဵၼ်ၸဝ်ႈသေ ႁွတ်ႈထိုင်မိူင်းၵၢင်ႁၢဝ်ၼၼ်ႉယူႇၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းယုမ်ႇမၢတ်ႈၽြႃးၸဝ်ႈယေႇသုလႄႈ ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉယဝ်ႉ ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ တင်းသဵင်ႈတင်းမူတ်းၶႃႈယဝ်ႉဢေႃႈ။ ၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ပေႃႈႁဝ်းၶႃႈၶႃႈယဝ်ႉ။ ၸိူဝ်းၼၼ်ႉ မၼ်းၸဝ်ႈပဵၼ်ပေႃႈႁဝ်းၶႃႈၼၼ်ႉ မၼ်းၸဝ်ႈႁၵ်ႉႁဝ်းၶႃႈ မိူၼ်ၸိူင်ႉၼင်ႇ ပေႃႈႁၵ်ႉလုၵ်ႈၼၼ်ႉၶႃႈယဝ်ႉဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 10 ၶေႃႈ 22 တေႃႇ 30 ၼၼ်ႉ ႁဝ်းၶႃႈတေလႆႈႁၼ် တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်မီးၵႃႈၼိူဝ်ႁဝ်းၶႃႈၼၼ်ႉယူႇယဝ်ႉ။ မၢင်ၽွင်ႈမၢင်ပွၵ်ႈ မိူဝ်ႈႁဝ်းၶႃႈထူပ်းၺႃး လွင်ႈတၢင်းဢၼ်ဢမ်ႇလီဢမ်ႇငၢမ်း ဢၼ်လီၵူဝ်လီႁႄ ယၢပ်ႇၸႂ်ၶၼ်ၸႂ် မႆႈၸႂ်ၶီၸႂ်ၸိူဝ်းၼၼ်ႉ ႁဝ်းၶႃႈယၢမ်ႈမေႃပွင်ႉၶၢင်း ၵူၺ်းဢမ်ႇၵႃး ႁဝ်းၶႃႈယင်းယၢမ်ႈမေႃ ယုမ်ႇၽိတ်းယုမ်ႇပိူင်ႈၵႃႈၼိူဝ်ၽြႃးပဵၼ်ၸဝ်ႈလႄႈ တၢင်ႇဢပျတ်ႈတီႈၽြႃးပဵၼ်ၸဝ်ႈယူႇဢေႃႈ။ ႁဝ်းၶႃႈယင်းယၢမ်ႈထၢင်ႇဝႃႈ ၽြႃးပဵၼ်ၸဝ်ႈဢမ်ႇႁၵ်ႉႁဝ်းယဝ်ႉယဝ်ႉ၊ ဢမ်ႇၸွႆႈဢမ်ႇထႅမ်ႁဝ်း၊ ပွႆႇႁႂ်ႈႁဝ်းထူပ်းတုၵ်ႉၶ ယၢပ်ႇၸႂ်ထၢၼ်ႇၼႆႉ ဝႃႈၼႆဢေႃႈ။ ပီႈၼွင်ႉၶဝ်ဢိူၺ်း ၽြႃးပဵၼ်ၸဝ်ႈ မၼ်းၸဝ်ႈႁၵ်ႉႁဝ်းၶႃႈတႄႉတႄႉ၊ မၼ်းၸဝ်ႈတူၺ်း မၼ်းၸဝ်ႈႁၼ် တၢင်းဢၼ်ႁဝ်းၶႃႈ မီးယူႇပဵၼ်ယူႇ တင်းသဵင်ႈတင်းမူတ်းၶႃႈ။ မၼ်းၸဝ်ႈႁၵ်ႉႁဝ်းၶႃႈ ထၢၼ်ႇႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈလႆႈငိၼ်းယူႇ ႁူႉယူႇ ဢမ်ႇၸႂ်ႈၶႃႈႁိုဝ်။ မၼ်းၸဝ်ႈႁၵ်ႉႁဝ်းၶႃႈ တေႃႇထိုင်ဝႃႈ ထၢၼ်ႇပေႃး မၼ်းၸဝ်ႈၸုၼ်ႉလုၵ်ႈၸဝ်ႈမၼ်းၸဝ်ႈ ပႃးလဵဝ် ပုၼ်ႈႁဝ်းၶႃႈၵႂႃႇၶႃႈယဝ်ႉ ဢမ်ႇၸႂ်ႈႁိုဝ်။ မၼ်းၸဝ်ႈဢမ်ႇသေလၢႆ ၵွပ်ႈပိူဝ်ႈမၼ်းၸဝ်ႈႁၵ်ႉႁဝ်း။ မိူဝ်ႈႁဝ်းၶႃႈႁၵ်ႉပိူၼ်ႈတၢင်ႇၵေႃႉၼၼ်ႉၵေႃႈ ႁဝ်းၶႃႈဢမ်ႇၸၢင်ႈသေလၢႆၶႃႈယဝ်ႉ။ ၵၢၼ်ႁဝ်းၶႃႈပၼ်လႆႈပၼ်တိၵ်းတိၵ်း ႁဵတ်းလႆႈႁဵတ်းပၼ်တိၵ်းတိၵ်း ၵွပ်ႈပိူဝ်ႈႁဝ်းၶႃႈႁၵ်ႉပိူၼ်ႈ မီးမႅတ်ႉတႃႇၼိူဝ်ပိူၼ်ႈ။ ႁဝ်းၶႃႈလႆႈႁူႉႁၼ် မႅတ်ႉတႃႇၽြႃးပဵၼ်ၸဝ်ႈ ယႂ်ႇၼႃႇၵႃႈၼိူဝ်ႁဝ်းၶႃႈ ၵႃႈႁိုဝ် ဢၼ်ဝႃႈၼၼ်ႉၶႃႈ။ တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈၼႆႉ ဢမ်ႇသုတ်းဢမ်ႇယွမ်းသေပွၵ်ႈၶႃႈ။ ၸႃႉၸဵမ်မိူဝ်ႈမၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး ႁႂ်ႈလႆႈပဵၼ်ၵူၼ်းမႃးၼၼ်ႉ မႅတ်ႉတႃႇတၢင်းႁၵ်ႉမၼ်းၸဝ်ႈ ဢၼ်မီးၼိူဝ်ႁဝ်း ဢမ်ႇသုတ်းဢမ်ႇယွမ်းသေဢိတ်းသေပွၵ်ႈၶႃႈ။ မၼ်းၸဝ်ႈႁၵ်ႉႁဝ်းၶႃႈယူႇတႃႇသေႇၶႃႈဢေႃႈ။ မီးဝၼ်းၼိုင်ႈၶႃႈ မီးမႄႈလုၵ်ႈဢွၼ်ႇၵေႃႉၼိုင်ႈၶႃႈ။ လုၵ်ႈဢွၼ်ႇမၼ်း ယူႇဢမ်ႇလီ ၵိၼ်ဢမ်ႇဝၢၼ် မီးယေႃးၵႃႇတၢင်းၶႆႈတၢင်းပဵၼ် မၼ်းမႆႈၸႂ်ၶီၸႂ်တႄႉတႄႉ။ မၼ်းဢုမ်ႈႁွပ်ႇလုၵ်ႈဢွၼ်ႇမၼ်းသေလႄႈ မၼ်းပွင်ႉၶၢင်ႈယူႇ ၵူႈမိူဝ်ႈၵူႈဝၼ်း။ မၼ်းဝႃႈ ႁဵတ်းသင် လုၵ်ႈဢွၼ်ႇၵဝ်ၵေႃႉလဵဝ် တုၵ်ႉၶယၢပ်ႇၸႂ် ပဵၼ်ယေႃးၵႃႇတၢင်းၶႆႈတၢင်းပဵၼ် ၸဵပ်းသႅပ်ႇၸိူင်ႉၼႆ ဢမ်ႇႁၢႆဢမ်ႇၶႅၼ်း။ မၼ်းတၢင်ႇဢပျတ်ႈၵႃႈတီႈၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈ ဢမ်ႇလူဢမ်ႇတူၺ်းထိုင်မၼ်း ဢမ်ႇၸွႆႈဢမ်ႇထႅမ်မၼ်း။ လုၵ်ႈဢွၼ်ႇမၼ်းမီးတၢင်းၶႆႈတၢင်းပဵၼ်ၼႆၵေႃႈ ၽြႃးပဵၼ်ၸဝ်ႈ ယင်းဢမ်ႇႁဵတ်းႁႂ်ႈႁၢႆၶႅၼ်း။ ၽြႃးပဵၼ်ၸဝ်ႈ ဢမ်ႇႁၵ်ႉၶဝ်ယဝ်ႉ ဝႃႈၼႆ။ မၼ်းပွင်ႉၶၢင်ႈ တၢင်ႇဢပျတ်ႈ ၽြႃးပဵၼ်ၸဝ်ႈၸိူင်ႉၼႆဢေႃႈ။ မိူဝ်ႈၶိင်ႇၼၼ်ႉ သြႃႇႁေႃးတြႃးၵေႃႉၼိုင်ႈ လႆႈငိၼ်းၵႂၢမ်းဢၼ်မႄႈလုၵ်ႈဢွၼ်ႇပွင်ႉၶၢင်ႈ တၢင်ႇဢပျတ်ႈၽြႃးပဵၼ်ၸဝ်ႈယူႇၼၼ်ႉ မၼ်းလၢတ်ႈၵႃႈတီႈမႄႈလုၵ်ႈဢွၼ်ႇၼၼ်ႉဝႃႈ ၸွင်ႇမႂ်းႁၵ်ႉလုၵ်ႈဢွၼ်ႇမႂ်းႁိုဝ် ဝႃႈၼႆလႄႈ မႄႈလုၵ်ႈဢွၼ်ႇၵေႃႉၼၼ်ႉဝႃႈ သြႃႇဢိူၺ်း ၵဝ်ၶႃႈမီးလုၵ်ႈၸၢႆးဢွၼ်ႇၵေႃႉလဵဝ် ၵဝ်ၶႃႈႁၵ်ႉတႄႉတႄႉၶႃႈ။ တႄႇၸႃႉ ဝၼ်းမိူဝ်ႈဢၼ်မၼ်းဢမ်ႇယူႇလီ မၼ်းပဵၼ်တၢင်းပဵၼ်ၼၼ်ႉ ၶႃႈႁဝ်း ဢမ်ႇၼပ်ႉဢမ်ႇၼွၼ်း ၶႃႈႁဝ်းဢုမ်ႈႁွပ်ႇမၼ်း လုမ်းလႃးမၼ်း တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈ။ ၶႃႈၵူဝ်မၼ်းတၢႆတႄႉတႄႉ ဝႃႈၼႆၶႃႈဢေႃႈ။ ၵမ်းၼၼ်ႉ သြႃႇႁေႃးတြႃးၼၼ်ႉ သမ်ႉၶိုၼ်းလၢတ်ႈတီႈမႄႈလုၵ်ႈဢွၼ်ႇၼၼ်ႉဝႃႈ ဢဝ်လုၵ်ႈဢွၼ်ႇမႂ်း ထိမ်ႈတူၵ်းႁိူၼ်းၵႂႃႇလူး။ မၼ်းပေႃးပဵၼ်ၵိၼ်ထၢၼ်ႇၼႆယဝ်ႉ ဢဝ်မၼ်းတၢႆပႅတ်ႈလူး၊ ႁႂ်ႈမၼ်းတၢႆၵႂႃႇယိင်ႈၶႅၼ်း မၼ်းတေလီယဝ်ႉ၊ မၼ်းဢမ်ႇလႆႈၶၢမ်ႇယဝ်ႉ ဢမ်ႇၸႂ်ႈႁိုဝ်။ ဢဝ်ဝုတ်ႉတူၵ်းႁိူၼ်းၵႂႃႇလႄႈ။ ပေႃးၼႆ မၼ်းတေလွတ်ႈတုၵ်ႉၶတၢင်းယၢပ်ႇမၼ်းလႄႈ ႁႂ်ႈမၼ်းတၢႆၵႂႃႇၵမ်းလဵဝ် တေဢမ်ႇလီႁိုဝ် ဝႃႈၼႆ ၸၢမ်းတူၺ်းမႄႈလုၵ်ႈဢွၼ်ႇၼၼ်ႉၶႃႈ။ မိူဝ်ႈၶိင်ႇၼၼ်ႉ မႄႈလုၵ်ႈဢွၼ်ႇၵေႃႉၼၼ်ႉ ၶႆႈၸႃႉၼႃႇလူင်လၢင်လႄႈဝႃႈ မႂ်းယွင်ႇယဝ်ႉႁိုဝ်၊ ၼႆႉပဵၼ်လုၵ်ႈၸၢႆးၵဝ် ဢမ်ႇၸႂ်ႈႁိုဝ်။ ၵဝ်တေႁဵတ်းႁိုဝ် သိူဝ်းလႆႈ၊ ၵဝ်တေႁဵတ်းႁိုဝ် ပွႆႇမၼ်းတူၵ်းႁိူၼ်း ႁႂ်ႈမၼ်းတၢႆၵႂႃႇ ဢမ်ႇပဵၼ်လႆႈၵူၺ်း။ ဝႃႈၼႆ မၼ်းၶႂ်ႈၸႃႉၼႃႇတႄႉ။ ၵမ်းၼၼ်ႉ သြႃႇႁေႃးတြႃးၵေႃႉၼၼ်ႉ ၶိုၼ်းလၢတ်ႈဝႃႈ ၸႂ်ႈတႄႉယဝ်ႉ လုၵ်ႈဢွၼ်ႇၵေႃႉၼႆႉ ပဵၼ်လုၵ်ႈၸၢႆးမႂ်း မႂ်းႁၵ်ႉတႄႉတႄႉ မႂ်းဢမ်ႇၶႂ်ႈႁႂ်ႈမၼ်းၶၢမ်ႇတုၵ်ႉၶ မႂ်းဢမ်ႇၶႂ်ႈႁႂ်ႈမၼ်းတၢႆ မႂ်းႁၵ်ႉလုၵ်ႈၸၢႆးမႂ်းတႄႉ ဢမ်ႇၸႂ်ႈႁိုဝ်။ ၽြႃးပဵၼ်ၸဝ်ႈ ဢၼ်မီးယူႇၼိူဝ်မိူင်းၵၢင်ႁၢဝ်ၼၼ်ႉ ယိင်ႈၶႅၼ်းႁၵ်ႉလုၵ်ႈၸၢႆးမႂ်း ၼႃႇသေ မႂ်းႁၵ်ႉလုၵ်ႈၸၢႆးမႂ်းလူးၵွၼ်ႇဢေႃႈ။ ၽြႃးပဵၼ်ၸဝ်ႈ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်မႃးဢေႃႈ လုၵ်ႈၸၢႆးမႂ်းၼႆႉ။ လုၵ်ႈၸၢႆးမႂ်းၼႆႉၵေႃႈ ပဵၼ်လုၵ်ႈၸၢႆးၽြႃးပဵၼ်ၸဝ်ႈဢေႃႈ။ ၸိူင်ႉၼင်ႇဢၼ်မႂ်းႁၵ်ႉမၼ်း ၽြႃးပဵၼ်ၸဝ်ႈၵေႃႈ ႁၵ်ႉမၼ်းတႄႉတႄႉဢေႃႈ။ ၽြႃးပဵၼ်ၸဝ်ႈႁူႉယူႇႁၼ်ယူႇ ၵူႈၸိူဝ်ႉၵူႈမဵဝ်း။ မၼ်းၸဝ်ႈႁူႉယူႇႁၼ်ယူႇ လုၵ်ႈၸၢႆးမႂ်းပဵၼ်ၸိူင်ႉႁိုဝ် မၼ်းလႆႈၶၢမ်ႇၸိူင်ႉႁိုဝ်။ ၸိူင်ႉၼင်ႇဢၼ် မႂ်းဢမ်ႇသိူဝ်းလႆႈပွႆႇလုၵ်ႈၸၢႆးမႂ်းတူၵ်းတၢႆၼၼ်ႉ မၼ်းၸဝ်ႈယိင်ႈၶႅၼ်း ဢမ်ႇသိူဝ်းလႆႈ တႃႇတေႁႂ်ႈလုၵ်ႈၸၢႆးမႂ်းလႆႈတၢႆ။ မၼ်းၸဝ်ႈယင်းႁူႉယူႇ ႁူဝ်ၸႂ်မႂ်းပဵၼ်ၸိူင်ႉႁိုဝ် မႂ်းယၢပ်ႇၽိုတ်ႇၸိူင်ႉႁိုဝ် မႂ်းမီးတၢင်းဢၼ်မႆႈၸႂ် ၶီၸႂ် လႅင်ၸႂ်ၸိူင်ႉႁိုဝ် မၼ်းၸဝ်ႈႁူႉတင်းသဵင်ႈတင်းမူတ်းဢေႃႈ။ မၼ်းၸဝ်ႈၵေႃႈ ဢီးလူသူတႄႉတႄႉ။ မၼ်းၸဝ်ႈၼႆႉၵေႃႈ ၶုၵ်းၸႂ်လႆႈသူတႄႉတႄႉ။ မၼ်းၸဝ်ႈၼႆႉၵေႃႈ မီးလူၺ်ႈၵၼ်တင်းသူယူႇ။ မၼ်းၸဝ်ႈၵေႃႈ သေလၢႆသူတႄႉတႄႉ။ ၵွပ်ႈၼႆ မႂ်းလူဝ်ႇႁဵတ်းၸိူင်ႉႁိုဝ်။ မႂ်းလူဝ်ႇၶုၵ်းၸႂ်လႆႈ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁၵ်ႉသူ ႁၵ်ႉလုၵ်ႈဢွၼ်ႇမႂ်း။ မႂ်းလူဝ်ႇဢိင်ပိုင်ႈၽြႃးပဵၼ်ၸဝ်ႈလႄႈ ယွၼ်းသူးတွင်းတီႈမၼ်းၸဝ်ႈ ႁႂ်ႈမၼ်းၸဝ်ႈဢီးလူ ႁႂ်ႈမၼ်းၸဝ်ႈႁဵတ်းႁႂ်ႈလုၵ်ႈၸၢႆးမႂ်းႁၢႆၶႅၼ်း။ တၢင်းယုမ်ႇမၢတ်ႈမႂ်း တေၵႄႇသႄႇၶျွတ်ႈဢဝ် သွင်ၶိူဝ်းမႄႈလုၵ်ႈယူႇဢေႃႈ ဝႃႈၼႆၶႃႈ။ ၵမ်းၼၼ်ႉ တႄႇၸႃႉၶဵင်ႇၼၼ်ႉၵႂႃႇ မႄႈလုၵ်ႈဢွၼ်ႇၵေႃႉၼၼ်ႉ ၶုၵ်းၸႂ်လႆႈ တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်ယႂ်ႇၼႃႇ ၵႃႈၼိူဝ်ၶဝ်ၼၼ်ႉယဝ်ႉ။ တႄႇၸႃႉၶဵင်ႇၼၼ်ႉၵႂႃႇ မၼ်းတမ်းၸႂ်ၵႃႈၼႂ်းၽြႃးပဵၼ်ၸဝ်ႈလႄႈ ဢဝ်တူဝ်ဢဝ်ၸႂ်မၼ်းၵူၺ်းဢမ်ႇၵႃး ဢဝ်တူဝ်ဢဝ်ၸႂ် လုၵ်ႈၸၢႆးမၼ်း ဢၢပ်ႈပၼ်ၵႃႈၼႂ်းမိုဝ်းၽြႃးပဵၼ်ၸဝ်ႈလႄႈ သူးတွင်း လဝ်ႈယွၼ်း ၵူႈမိူဝ်ႈၵူႈဝၼ်း ပဵၼ်ႁိုဝ်မႃးၵေႃႈ ႁႂ်ႈလႆႈပဵၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈ။ သူးတွင်းယွၼ်းတၢင်းၸွႆႈတၢင်းထႅမ် ႁႂ်ႈၽြႃးပဵၼ်ၸဝ်ႈဢီးလူပၼ်။ ၸႂ်ႈတႄႉယဝ်ႉ ဢမ်ႇႁိုင်ဢမ်ႇလၢၼ်း လုၵ်ႈဢွၼ်ႇမၼ်းၵေႃႈ ႁၢႆၶႅၼ်းမႃးၶႃႈယဝ်ႉဢေႃႈ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းယုမ်ႇမၢတ်ႈၸဝ်ႈယေႇသု ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ႁဝ်းၶႃႈလူဝ်ႇႁူႉဝႃႈ ပဵၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ တေမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး တၢင်းမႆႈတၢင်းၶီသေတႃႉၵေႃႈ ယႃႇပေလိုမ်းၽြႃးပဵၼ်ၸဝ်ႈ။ မၼ်းၸဝ်ႈဢီးလူႁဝ်းၶႃႈယူႇ၊ မၼ်းၸဝ်ႈႁူႉႁၼ်ထိုင်ယူႇ၊ မၼ်းၸဝ်ႈမႄးႁႅၼ်းၶိူင်ႈပွင် တႃႇတေလႆႈၸွႆႈထႅမ်ႁဝ်း ပၼ်မင်ႇၵလႃႇတီႈႁဝ်းၶႃႈယူႇ။ ၵူၺ်းၵႃႈ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈ၊ ႁဝ်းၶႃႈလူဝ်ႇပဵၼ်ၵေႃႉယုမ်ႇမၢတ်ႈဢိင်ပိုင်ႈၽြႃးၸဝ်ႈယေႇသုတႄႉတႄႉ။ ယႃႇပေလိုမ်းမၼ်းၸဝ်ႈ။ ပဵၼ်ၸိူင်ႉႁိုဝ်မႃးသေတႃႉၵေႃႈ ၶုၵ်းၸႂ်လႆႈမၼ်းၸဝ်ႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈသေၵမ်း။ ၸိူင်ႉၼင်ႇဢၼ်ႁဝ်းၶႃႈႁၵ်ႉလုၵ်ႈလၢင်းႁဝ်းၶႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈၵူႈၵေႃႉ၊ ၵွပ်ႈပိူဝ်ႈႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈယဝ်ႉ။ ႁႂ်ႈလႆႈတမ်းၸႂ်ၵႃႈၼႂ်းၽြႃးပဵၼ်ၸဝ်ႈ ဢၼ်ပဵၼ်ပေႃႈႁဝ်းၶႃႈၼၼ်ႉသေၵမ်းၶႃႈ။ ဢူဝ်း ၽြႃးပေႃႈၸဝ်ႈ ပုၼ်ႈၽုင်းၸဝ်ႈယႂ်ႇမျၢတ်ႈၼႃႇၶႃႈ။ ၵၢင်ႁၢဝ်လိၼ်မိူင်း လိူၼ်လၢဝ်ၶိုၼ်ႈပိူင်ၸဝ်ႈႁေ ၶႃႈႁၼ်လၢဝ်လႄႈ ၶႃႈယိၼ်းသဵင်ၽႃႈလင်ၵၢင်ႁၢဝ် တၼ်းၶူဝ်းၸဝ်ႈႁဝ်း သတ်ႉၸႃႇဝရႃႇထၢင်ႇသႃႇ ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် မိူဝ်ႈၶႃႈဝူၼ်ႉသႂ် လူၺ်ႈလွင်ႈၸဝ်ႈသုၼ်လုၵ်ႈၸဝ်ႈၼၼ်ႉ ႁႂ်ႈလႆႈၶၢမ်ႇတၢႆ ၶႃႈၸဝ်ႈၶေႃႁူမ်ၼႃႇဢေႃႈ။ လိူဝ်ၸဝ်ႈၵႃႈသဵင်ႈ ၸဝ်ႈၶၢမ်ႇဢဝ်တုၵ်ႉၶယႂ်ႇၼႃႇ လိူဝ်ၸဝ်ႈလႆႈဢေႃႈ ၵွပ်ႈဢပျၢတ်ႈၵဝ်ၶႃႈယဝ်ႉ။ ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။